မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈၶႄႇ ႁူပ်ႉထူပ်းႁၼ်မေႃႇၶမ်း ၼႂ်းၶၢဝ်းတၢင်းပီပၢႆၵူၺ်း ပေႃးတဝႃႈတၼ်းမီးသၢမ်ပွၵ်ႈယဝ်ႉၼႆၶႃႈဢေႃႈ။ ပွၵ်ႈၼိုင်ႈလႄႈပွၵ်ႈၼိုင်ႈ ဢၼ်ႁူပ်ႉထူပ်းႁၼ်ၼႆႉၵေႃႈ ဢမ်ႇၸႂ်ႈလႄႈဝႃႈ ဢေႇဢေႇၼႆၶႃႈၼေႃႈ၊ ပဵၼ်မေႃႇယႂ်ႇမေႃႇလူင်မၼ်းႁဵတ်းၼႆၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 11 ပီ 2025 ၼႆႉၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃး ၵဵဝ်ႇၵပ်းလူၺ်ႈလွင်ႈဝႃႈ ၶႄႇႁူပ်ႉထူပ်းႁၼ်မေႃႇၶမ်းၼႆၶႃႈ။ တၢင်းၾၢႆႇလဵပ်ႈႁဵၼ်းၶူဝ်းတိုၼ်းသၽႃႇဝၶႄႇတႄႉၵေႃႈ ၶဝ်လႆႈဢွၵ်ႇမႃးပိုၼ်ၽၢဝ်ႇပဵၼ်တၢင်းၵၢၼ် မိူဝ်ႈဝၼ်းထီႉ 14 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ ဝႃႈၶဝ်ၼၼ်ႉၼႆ လႆႈႁူပ်ႉထူပ်းႁၼ် မေႃႇၶမ်းယႂ်ႇလူင် တေလႆႈဝႃႈပဵၼ်ဢၼ်ယႂ်ႇသုတ်း ဢၼ်လႆႈႁူပ်ႉထူပ်းႁၼ်ၼႂ်းၶၢဝ်းတၢင်းလၢႆသိပ်းပီ ႁဵတ်းၸိူင်ႉၼႆၶႃႈဢေႃႈ။ မေႃႇၶမ်းၼႆႉတႄႉၵေႃႈ မီးဝႆႉတီႈၼႂ်းဝဵင်းလူင် လဵဝ်ႇၼိင် တၢင်းပွတ်းၸဵင်ႇႁွင်ႇဝၼ်းဢွၵ်ႇ မိူင်းၶႄႇၼႆၶႃႈ။ လႄႈမိူဝ်ႈပူၼ်ႉမႃးၼၼ်ႉသမ်ႉၼႆ ႁူပ်ႉထူပ်းႁၼ်တီႈဝဵင်းလူင်ႁူႇၼၢၼ်ႇ တၢင်းပွတ်းတွၼ်ႈၵၢင်ၶွင်ၸိုင်ႈမိူင်းၼႆၶႃႈဢေႃႈ။ တင်းသွင်တီႈၼႆႉၶႃႈၼႃႇ ဢၼ်ႁႅင်းၶမ်း ၶမ်းတင်းၼမ်ၶမ်းၼႆႉၵေႃႈ မီးၼမ်လိူဝ်သေ 1000 တၼ်ႇမိူၼ်ၵၼ်ယဝ်ႉ ႁဵတ်းၸိူင်ႉၼႆၼႃႇ။ ဢွၼ်ၼႃႈၼႆႉၶႃႈ ပိုၼ်ႉတီႈ ဢွၼ်ၼႃႈၼႆႉၶႃႈၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၼႆ ပိူၼ်ႈၵေႃႈလၢတ်ႈဝႃႈ ပိုၼ်ႉတီႈဢၼ်မီးႁႄႈၶမ်းယႂ်ႇတီႈသုတ်းၼႂ်းလူၵ်ႈလုမ်ႈၾႃႉၼႆႉၼႆ မၼ်းၵေႃႈဢၢၼ်ႇႁူဝ်ပၢၵ်ႇတၼ်ႇမၼ်းၵူၺ်းၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ၶႄႇၶဝ်မႃးထူပ်းႁၼ်ၼႆႉသမ်ႉ ဢၢၼ်ႇႁူဝ်ႁဵင်တၼ်ႇမၼ်း ႁဵတ်းၼႆၼႃႇ။ ႁႄႈလႄႈ မိူဝ်ႈပူၼ်ႉမႃးၼၼ်ႉ တၢင်းၾၢႆႇတူင်ႉၼိုင် ၵဵဝ်ႇၵပ်းလူၺ်ႈလွင်ႈမိူင်းၶမ်း ဝႃႈသင်ဝႃႈ ႁဵတ်းၼႆၼေႃႈ ပိူၼ်ႈၵေႃႈၶၢတ်ႈလၢမ်းဝႃႈ ၶႄႇၼႆႉ ၵူၺ်းၵိုတ်းၶမ်းၵႅမ် တီႈဢၼ်ယင်းဢမ်ႇပႆႇထုၵ်ႇၺႃးၶုတ်းဢွၵ်ႇမႃးၸႂ်ႉတိုဝ်းၼႆႉ မီးယူႇမွၵ်ႈ 3000 တၼ်ႇၵႃႈၼၼ်ႉၵူၺ်း ႁဵတ်းၼႆၼေႃႈ။ ႁႄႈလႄႈ တေလႆႈဝႃႈပဵၼ် ၼိုင်ႈၼႂ်းသီႇၶွင်ၶမ်းဢၼ်မီးတီႈရတ်ႉသျႃးလႄႈတင်းဢေႃႉသတြေးလီးယႃး ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ လင်လင်မႃးၼႆႉၼႆၼေႃႈ ၶႄႇၼႆႉၵေႃႈ လႆႈႁူပ်ႉထူပ်းႁၼ် မေႃႇၼိုင်ႈယဝ်ႉ မေႃႇၼိုင်ႈ ႁဵတ်းၸိူင်ႉၼႆတိၵ်းတိၵ်းလႄႈ လွင်ႈဢၼ်တီႈပိူၼ်ႈၶၢတ်ႈလၢမ်းဝႆႉၼၼ်ႉၵေႃႈ လႅပ်ႈတေဢမ်ႇပဵၼ်ၵႂႃႇၸွမ်းယဝ်ႉ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တေလၢတ်ႈလႆႈဝႃႈ ၶႄႇၼႆႉၵေႃႈ မီးၶမ်းဝႆႉၼမ်ၼႃႇ ၼမ်တႄႉၼမ်ဝႃႈယဝ်ႉ ႁဵတ်းၼႆၶႃႈ။ သေလႄႈ တေၸၢင်ႈပဵၼ်ၽွၼ်းပၢင်ႈၽွၼ်းလီ ၼႂ်းတွၼ်ႈၶွင်ၵၢၼ်ၶူင်သၢင်ႈႁဵတ်းဢွၵ်ႇၶိူင်ႈၸႂ်ႉၶူဝ်းတိုဝ်း ယဝ်ႉၵေႃႈ ၶူဝ်းတိုၼ်းသၽႃႇဝ ပႃးၸဵမ်လွင်ႈပၢႆးမၢၵ်ႈမီး တိူဝ်းၶိုၼ်ႈယႂ်ႇယိုၼ်းယၢဝ်းႁၢဝ် တိူဝ်းၶိုၼ်ႈယႂ်ႇယိုၼ်းယၢဝ်းၵႂႃႇ မိူဝ်းၼႃႈယူႇယဝ်ႉ ႁဵတ်းၼႆဢေႃႈ။ ၵွပ်ႈပိူဝ်ႈဝႃႈ ၶမ်းၼႆႉၼႃႇ လိူဝ်သေဝႃႈ ဢဝ်မႃးႁဵတ်းသၢႆၶေႃးမုင်းၶူၺ်းတိုဝ်းၵူၺ်း ဢမ်ႇၵႃးၼၼ်ႉၼႃႇၼေႃႈ မၼ်းၸၢင်ႈဢဝ်ၵႂႃႇႁဵတ်းတၢင်ႇၸိူဝ်ႉတၢင်ႇပိူင်လႆႈ ထႅင်ႈတင်းၼမ် ႁဵတ်းၼႆ ပီႈၼွင်ႉႁဝ်း။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၼႆၶႃႈ။ တေလႆႈဝႃႈ သထေးယဝ်ႉသထေးထႅင်ႈ မီးယဝ်ႉမီးထႅင်ႈၶႃႈၼေႃႈ။ ႁဵတ်းၵုသူဝ်ႇၵၢမ်ႇပႃႇရမီႇႁင်မႃးတႄႉ ဢမ်ႇႁူႉယဝ်ႉၼႆၼႃႇ။ ႁႄႈလႄႈ ပေႃးဝႃႈမႃးတူၺ်းၼႆ ဢၼ်တီႈမိူင်းၶႄႇၼႆႉၼေႃႈ ပိူၼ်ႈၼႆႉၵေႃႈ မီးၸုမ်းလဵပ်ႈႁဵၼ်းၶူဝ်းတိုၼ်းသၽႃႇဝ ႁႄႈလႄႈ ပိူၼ်ႈၼႆႉၵေႃႈ ဢဝ်ပႃးၶိူင်ႈထႅၵ်ႉၼူဝ်ႇလူဝ်ႇၸီႇၼႆႉၶႃႈၼႃႇ မႃးၸွႆႈပႃးၼႆၶႃႈၼေႃႈ။ မၼ်းတေမီးမိူၼ်ၼင်ႇဝႃႈ ၵူၼ်းတီႈဢၼ်ပိူၼ်ႈလဵပ်ႈႁဵၼ်းၶူဝ်းတိုၼ်းသၽႃႇဝၼႆႉ ပိူၼ်ႈတေလဵပ်ႈႁဵၼ်းဝႃႈ တီႈလႂ် ပိုၼ်ႉတီႈလႂ် မီးၶူဝ်းႁႄႈၶူဝ်းတိုၼ်းၽွင်ႈ ႁဵတ်းၼႆၼၼ်ႉၼႃႇ။ ပေႃးပိူၼ်ႈႁူပ်ႉထူပ်းႁၼ်ဝႃႈ ၶူဝ်းႁႄႈၶူဝ်းတိုၼ်းၼၼ်ႉ မီးတီႈၼၼ်ႈတီႈၼႆႈ ၼႆ တႃႇပိူၼ်ႈတေဢဝ်ၼၼ်ႉၶႃႈလူး ပိူၼ်ႈသမ်ႉတေႁိုဝ်ၼႆ ဢၼ်ၼႆႉပိူၼ်ႈၵေႃႈမီးၶိူင်ႈၸႂ်ႉၶူဝ်းတိုဝ်းလႄႈ ထႅၵ်ႉၼူဝ်ႇလူဝ်ႇၸီႇမၼ်း တဵမ်တဵမ်ထူၼ်ႈထူၼ်ႈဝႆႉ ႁဵတ်းၼႆၼႆႉ ပီႈၼွင်ႉႁဝ်း ထွမ်ႇၶၢဝ်ႇႁူဝ်ၼႆႉယဝ်ႉ ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ၶူဝ်းႁႄႈၶူဝ်းတိုၼ်းသၽႃႇဝ တီႈၼႂ်းမိူင်းႁဝ်း ၸွင်ႇမီးႁႃႉၼႆ မၼ်းၵေႃႈမီးဢေႃႈ။ မိူၼ်ၸိူင်ႉၼင်ႇၶမ်းဝႃႈႁင်ဝႃႈႁဵတ်းၼႆၼႃႇ မီးယူႇပွၵ်ႈၼိုင်ႈၼႆ ၶႃႈယၢမ်ႈလႆႈဢုပ်ႇၸွမ်းၶႃႈၼေႃႈ ၽူႈႁူႉၶဝ်ပိူၼ်ႈၵေႃႈ လၢတ်ႈၼႄ ပိူၼ်ႈၵေႃႈဢုပ်ႇၼႄ ပိူၼ်ႈၵေႃႈၶႆႈၼႄၼၼ်ႉၶႃႈၼႃႇ။ ၶူဝ်းႁႄႈၶူဝ်းတိုၼ်းသၽႃႇဝၼႆႉ မၼ်းမီးဝႃႈၼႆသေတႃႉ တႃႇတေၸၢင်ႈဢဝ်မႃးၸႂ်ႉတိုဝ်းလႆႈၼၼ်ႉသမ်ႉၼႆ ပေႃးဝႃႈသိုဝ်ႈသိုဝ်ႈမၼ်းၵေႃႈ မၼ်းတေလႆႈမီးလွၵ်းလၢႆးၸႂ်ႉတိုဝ်းမၼ်း ပိူၼ်ႈႁွင်ႉဝႃႈ ပၺ်ႇၺႃႇ ၵဵဝ်ႇလူၺ်ႈလွင်ႈတႃႇတေဢဝ် မၼ်းတေလႆႈမီးလွၵ်းလၢႆး မီးလွၵ်းမီးလၢႆး မီးထႅၵ်ႉၼိၵ်ႉမၼ်း ႁဵတ်းၼႆၼၼ်ႉၼႃႇၼေႃႈ။ မီးၶိူင်ႈၸၢၵ်ႈၶိူင်ႈႁၢင်ႈမၼ်း ႁဵတ်းၼႆၼေႃႈ။ မၢင်တီႈမၢင်တီႈၼႆႉ မီးယူႇဝႃႈၼႆသေတႃႉ ၵူၺ်းၵႃႈဝႃႈ ဢမ်ႇႁူႉဝႃႈတေလႆႈဢဝ်ဢွၵ်ႇမႃးၸႂ်ႉတိုဝ်းၸိူင်ႉႁိုဝ် ႁဵတ်းၼႆၵေႃႈသမ်ႉမီး ႁဵတ်းၼႆၼေႃႈ။ မိူၼ်ၸိူင်ႉၼင်ႇၶႄႇၶဝ်ၼႆႉသမ်ႉၼႆ ၵူၼ်းလူင်ႉလႅၼ်ႇ ၵူၼ်းတီႈဢၼ်ၶဝ်ႁဵၼ်းမႃး ၵဵဝ်ႇလူၺ်ႈလွင်ႈၶူဝ်းတိုၼ်းသၽႃႇဝၼႆႉ ၶဝ်ၵေႃႈမီးၵမ်းသိုဝ်ႈ။ ၵူၼ်းတီႈဢၼ်တေၵႂႃႇဢဝ်ၶူဝ်းတိုၼ်းသၽႃႇဝၼႆႉ ဢၼ်မီးဝႆႉယူႇတီႈၼႂ်းလွႆၼႂ်းလိၼ် တီႈလႂ်သေဢမ်ႇဝႃႈ ဢဝ်ဢွၵ်ႇမႃးၼႆႉ ၶဝ်ၵေႃႈမီး ၾၢႆႇထႅၵ်ႉၼိၵ်ႉ ၾၢႆႇဢၼ်ႁဵၼ်းႁူႉလွင်ႈၼႆႉ ႁဵတ်းၼႆဝႃႈၼႃႇ။ ႁႄႈလႄႈ ၶိူင်ႈၸၢၵ်ႈၶဝ်ၵေႃႈမီး ၵွပ်ႈပိူဝ်ႈၼၼ်လႄႈ တႃႇတေဢဝ်ၶူဝ်းႁႄႈၶူဝ်းတိုၼ်းသၽႃႇဝၼႆႉ မၼ်းၵေႃႈဢမ်ႇၸႂ်ႈလွင်ႈ မၼ်းၵေႃႈဢမ်ႇပေႃးၸႂ်ႈလွင်ႈယၢပ်ႇသင် တွၼ်ႈတႃႇၵူၼ်းၶႄႇၶဝ်ၼႆဝႃႈၼေႃႈ။ ဢၼ်ၼႆႉပိူၼ်ႈၵေႃႈဢုပ်ႇၶႆႈၼႄႁဵတ်းၼႄၼႃႇ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းဢိတ်းၼိုင်ႈၼႃႇ။ ၼႂ်းၶၢဝ်းတၢင်းပီပၢႆၵူၺ်း ၶႄႇၶႃႈ ႁူပ်ႉထူပ်းႁၼ်မေႃႇၶမ်းလူင်ၼႆႉ သၢမ်တီႈဢေႃႈ ပီႈၼွင်ႉႁဝ်းၼႃႇ။ ထီႉၼိုင်ႈၼႆႉၼႆႉ ပဵၼ်တီႈၼႂ်းဝဵင်းႁူႇၼၢၼ်ႇ မိူဝ်ႈၼႂ်းပီ 2024 မိူဝ်ႈၼၼ်ႉ လိူၼ်မၼ်းတႅၵ်ႇလႅင်းတႄႉၵေႃႈ ၶဝ်ဢမ်ႇတႅမ်ႈဝႆႉၶႃႈၼႃႇ။ ၵူၺ်းၵႃႈဝႃႈ လႅပ်ႈတေပဵၼ်ၽွင်းဢွၼ်ၼႃႈလိူၼ်ထူၼ်ႈထီႉ 10 ႁဵတ်းၼႆၶႃႈဝႃႈၼႃႇ။ မိူဝ်ႈၽွင်းၼင်ႇၼၼ်ၵေႃႈ ႁူပ်ႉထူပ်းႁၼ်မေႃႇၶမ်းဢၼ်မီးတၢင်းၼမ်မၼ်းၼႆႉ 1000 တၼ်ႇၼႆၶႃႈဢေႃႈ။ ပွၵ်ႈၵမ်းထီႉသွင်ၼႆႉသမ်ႉၼႆႉ ႁူပ်ႉထူပ်းႁၼ်တီႈဝဵင်းလူင်ၵၢၼ်းၶျူးၶႃႈ။ ၵၢၼ်းၶျူး ဢမ်ႇၼၼ်ၵေႃႈ ၵၢၼ်းသူးၼႆၼေႃႈ ပေႃးၶႃႈဢွၵ်ႇသဵင်ၽိတ်းၵေႃႈ ၶႂၢင်းပၼ်ဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ ႁူပ်ႉထူပ်းႁၼ်ၽွင်းၼႂ်းလိူၼ်ထူၼ်ႈထီႉ 10 မိူဝ်ႈပီ 2024 တီႈပူၼ်ႉမႃးၼၼ်ႉ မိူဝ်ႈၼၼ်ႉသမ်ႉ ၶမ်းၼႆႉမီးယူႇမွၵ်ႈ 40 တၼ်ႇ ႁဵတ်းၼႆၼႆႉၼႃႇ။ ၵမ်းၼႆႉ ပွၵ်ႈၵမ်းလိုၼ်းသုတ်းၼေႃႈ မိူဝ်ႈပွၵ်ႈၵမ်းထီႉသၢမ်ၶႃႈ ဢၼ်ၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ႁူပ်ႉထူပ်းႁၼ်မေႃႇၶမ်းလူင် တီႈၼႂ်းဝဵင်းလူင်လဵဝ်ၼိင် ႁဵတ်းၼႆၼေႃႈ။ ဢၼ်ၼႆႉတႄႉၵေႃႈ တေလႆႈဝႃႈပဵၼ်ပိုၼ်ႉတီႈ တီႈဢၼ်ယႂ်ႇလိူဝ်သေပိူၼ်ႈသုတ်း တီႈဢၼ်လႆႈႁူပ်ႉထူပ်းမႃးၼႃႇ တင်ႈတႄႇမိူဝ်ႈပီ 1949 ႁဵတ်းၼႆၶႃႈဢေႃႈ။ ၵေႃႈႁူပ်ႉထူပ်းႁၼ်ႁေ ၽူႈမီးပုၼ်ႈၽွၼ်းၶဝ် မႃးပိုၼ်ၽၢဝ်ႇပဵၼ်တၢင်းၵၢၼ်ၼႆႉတႄႉၵေႃႈ မိူဝ်ႈဝၼ်းထီႉ 14 လိူၼ်ထူၼ်ႈထီႉ 11 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ ၶမ်းၼႆႉၵေႃႈ တေမီးယူႇ 1444 တၼ်ႇၼႆၶႃႈ။ တေလႆႈဝႃႈၼမ်ၼႃႇ ၼမ်တႄႉၼမ်ဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၼင်ႇၼၼ်လႄႈၼႆ ၼႂ်းၶၢဝ်းတၢင်းပီပၢႆၵူၺ်းၼႆႉ ၶႄႇၼႆႉ ႁူပ်ႉထူပ်းႁၼ်မေႃႇၶမ်းလူင် သၢမ်တီႈၼႆၶႃႈၼေႃႈ။ ဢၼ်ယႂ်ႇလိူဝ်သေပိူၼ်ႈသုတ်းတႄႉၵေႃႈ ပဵၼ်ဢၼ်တီႈလိုၼ်းသုတ်း တီႈထီႉသၢမ်ၼႆႉၼႆၶႃႈၼေႃႈ မီး 1444 တၼ်ႇ ဝႃႈၼႆၶႃႈ။ ဢေႃႈၶႃႈ သထေးယဝ်ႉ သထေးထႅင်ႈၼေႃႈ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶမ်း မိူဝ်ႈလဵဝ်ၼႆႉသမ်ႉ ၶမ်းၵေႃႈသမ်ႉမႃးႁႅင်း လၢႆလၢႆတီႈၶႃႈၼႃႇ ၽႂ်ၽႂ်ၵေႃႈသူင်ၶမ်းၵၼ်ၼႃႇ။ မိူၼ်ၸိူင်ႉၼင်ႇတီႈဢေႃႉသတြေးလီးယႃး ဢေႃႉသတြေးလီးယႃးၼႆႉ မိူဝ်ႈလဵဝ်ၼႆႉၼႃႇ ၶွမ်ႇပၼီႇဢၼ်ပိူၼ်ႈႁဵတ်းၵဵဝ်ႇၵပ်းလူၺ်ႈလွင်ႈမိူင်ၶမ်းၼႆႉ ပိူၼ်ႈၵေႃႈၵႂႃႇတႄႇႁႃၶမ်းၵၼ်ဝႃႈ ပီႈၼွင်ႉၼႃႇ။ ႁႄႉလႄႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈၵေႃႈၵႂႃႇႁႃသႄႉၶမ်းၵၼ်ၼေႃႈၶႃႈၼႃႇ တီႈဢေႃႉသတြေးလီးယႃးၵေႃႈၼႃႇ ပီႈၼွင်ႉႁဝ်းၶႃႈ။ ၶမ်းမၼ်းၵႃႈၼႃႇလူးၼေႃႈ လႆႈၶမ်းမႃးႁႄႉဝၢၼ်ၼႆၵေႃႈ ဢလူဝ်ႇလႆႈငိုၼ်းပဵၼ်ၵႃႈႁိုဝ်ၵႃႈႁႃယဝ်ႉ ႁဵတ်းၼႆၼၼ်ႉၼႃႇၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်မႃးလႆႈယူႇၼႆၶႃႈဢေႃႈၼေႃႈ။ ၶႃႈၶႂ်ႈယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈၼေႃႈ။ သင်ဝႃႈပီႈပီႈၼွင်ႉၼွင်ႉႁဝ်းၶႃႈႁူႉၼႆ ၶႅၼ်းတေႃႈၸွႆႈလၢတ်ႈပၼ်ဢိတ်းၼိုင်ႈၼႆ။ ၶႃႈၶႂ်ႈႁူႉဝႃႈ တီႈမိူင်းႁဝ်းၼႆႉ ပိုၼ်ႉတီႈဢၼ်ဢွၵ်ႇၶမ်းဝႃႈႁင်ဝႃႈၼႆ ၵူၼ်းဝၢၼ်ႈၸွင်ႇပိူၼ်ႈၵႂႃႇႁႃၶမ်းၵၼ်ႁဵတ်းၼႆ ၸွင်ႇမီးၶႃႈ။ ယဝ်ႉၵေႃႈ ၸွင်ႇၵႂႃႇႁႃလႆႈႁႃႉ ႁဵတ်းၼႆၼေႃႈ။ သင်ဝႃႈၶႂ်ႈၶႆႈၼႄသင်ၸိူင်ႉၼႆၵေႃႈ ႁူမ်ၸူမ်းတႄႉၶႃႈဢေႃႈ ၸူမ်းသိူဝ်းတႄႉၶႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။